မႂ်ႇသုင်ၵၢင်ၼႂ်ၶႃႈ။ မိူင်းၸၢင်ၼႆႉ ၵတ်းၼႃႇၶႃႈၼေႃႈ။ ၸဝ်ႈတႆးလႅတ်ႇမႆႈဝႃႈၼႆ ဢမ်ႇၸႂ်ႈၶႃႈ။ ၶဝ်ၵတ်းၼႆႉတႄႉ ၸဝ်ႈတႆးၸဝ်ႈၶႄႇ ၶႂ်ႈမိူၼ်ၵၼ်ၼေႃႈၶႃႈ။ ဢၼ်ပိူၼ်ႈၵႆႉဝႃႈတႄႉ ၸဝ်ႈၶႄႇတႆးၾႆး ၸဝ်ႈတႆးလႅတ်ႇမႆႈၼႆၶႃႈၼေႃႈ။ ၼႆႉတႄႉ ဢမ်ႇၸႂ်ႈၶႃႈ။ ဢၢႆႈၶႃႈ ၶၢဝ်းယၢမ်း 8 မူင်း 9 မူင်း ၸမ်ဢႃႈ ပႆႇပၢင်ႇငၢႆႈငၢႆႈၶႃႈၼေႃႈ။ ၼႆႉၶႃႈ ဝဵင်းမိူင်းၸၢင် ဝဵင်းဢွၼ်ႇလဵၵ်ႉလဵၵ်ႉ ပဵၼ်ၶၢဝ်းၵတ်းယူႇၶႃႈ။ တႄႇဝႃႈ မၼ်းၵတ်းမိူၼ်ၵၼ်ၶႃႈၼေႃႈ။ မၢင်ဝၢၼ်ႈမၢင်မိူင်းၵေႃႈ တေၸဵဝ်းပၢင်ႇၶႃႈၼေႃႈ။ မိူင်းၼႆႉ တေၸဵဝ်းလႅင်း ၵၢင်ဝၼ်းတေၸဵဝ်းဢွၵ်ႇ ၼႆႉပႆႇႁၼ်လူၵၢင်ဝၼ်းၶႃႈ။ ၵတ်းၼႃႇၶႃႈ မိူင်းၸၢင်ႁဝ်းၼႃႇ။ ပဵၼ်ၶၢဝ်းၵတ်းသေတႃႉၵေႃႈ မၼ်းမိူၼ်ၵၼ်ၶႃႈၼေႃႈ။ မၢင်ဝၢၼ်ႈမၢင်မိူင်း မၼ်းတေဢမ်ႇပေႃးၵတ်းမိူၼ်ၼႆၶႃႈ။ ဢၼ်တေၵတ်းလိူဝ်ၼႆႉၵေႃႈ မီးထႅင်ႈၶႃႈၼေႃႈ။ ဝဵင်းဢွၼ်ႇမိူင်းၸၢင်ၼႆႉ တေမီးမႄႈၼမ်ႉ လႆမႃးႁိမ်းၶႅပ်ႇဝဵင်းၼႆႉၶႃႈၼေႃႈ။ ၼႆၶႃႈ ၵတ်းၼႃႇၶႃႈ။ ၵႂႃႇၵၢင်ဝၼ်းပႆႇဢွၵ်ႇ ၶၢဝ်းယၢမ်း 8 မူင်းပၢႆ 8 မူင်းၶၢႆၼႃႇ လႅတ်ႇပႆႇဢွၵ်ႇၶႃႈၼေႃႈ။